ၶမ်ႈဝႃးၶမ်ႈသိုၼ်းၼႆႉ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၸိူဝ်းၸႃႉဢၼ်ၼွၼ်းလိုၵ်ႉၸိူဝ်းၼၼ်ႉၶႃႈၼေႃႈ ၸင်ႇႁၼ်ဢလွင်းလၢႆႉသူတ်း 18 မၢႆလေႃး ဢၼ်ၶဝ်လၢႆႉသူတ်းသေလႄႈ တၢင်ႇပိုၼ်ၽႄႈဝႆႉၼိူဝ်ဢွၼ်ႊလၢႆႊ ယၢမ်းၽွင်းမိူဝ်ႈလဵဝ်ၼႆႉ တင်းၼမ်တင်းလၢႆ။ ၶလိပ်ႉဝီႇတီႇဢူဝ်ႇမၼ်းတႄႉၵေႃႈ ၶဝ်လႆႈထုၵ်ႇပိၵ်ႉဢွၵ်ႇ လႆႈထုၵ်ႇမွတ်ႇဢွၵ်ႇၵႂႃႇပႅတ်ႈယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်သေၵေႃႈလီၼႆ တေႃႈလဵဝ်ၼႆႉ ၼႂ်းသိုဝ်ႇတူင်ႇဝူင်းဢွၼ်ႊလၢႆႊ ၵမ်ႈပႃႈၼမ် ဢွၼ်ၵၼ်တွင်ႈထၢမ်ၵႂႃႇတီႈ ၾဵတ်ႉပုၵ်ႉ မေႇတႃႇၶဝ်ၶႃႈၼေႃႈ။ တေႃႈလဵဝ်ၼႆႉတႄႉၵေႃႈ ႁဝ်းၶႃႈပႂ်ႉတူၺ်းဝႃႈ ၸဝ်ႈၶွင်ၶွမ်ႇပၼီႇ မၢၵ်ႉ ၸူႇၵႃႇပိူၵ်ႉ ၾဵတ်ႉပုၵ်ႉ မေႇတႃႇၼႆႉ တေဢွၵ်ႇမႃးတွပ်ႇၵႄႈၸိူင်ႉႁိုဝ်ၼႆ ဢၼ်ၼႆႉမၼ်းလီသူၼ်ၸႂ်ဢိတ်းၼိုင်ႈၶႃႈၼေႃႈ။ လႄႈႁဝ်းၶႃႈမႃးလဝ်ႈလၢတ်ႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼႃႈ။ လႄႈမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 25 5 လိူၼ် ပီ 2026 ယဝ်ႉၶႃႈၼေႃႈ။ ယူႇတီႈမိူဝ်ႈၶမ်ႈဝႃးၶမ်ႈသိုၼ်းၼႆႉၼႆႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၸိူဝ်းၸႃႉၼွၼ်းလိုၵ်ႉၼၼ်ႉၶႃႈၼေႃႈ ၵမ်ႈၽွင်ႈၵေႃႈတေႁၼ်ၵၼ်ယူႇၶႃႈၼေႃႈ ဝႃႈပဵၼ်လွင်ႈတၢင်းဢၼ်ၶဝ်လၢႆႉသူတ်းသေလႄႈ ပဵၼ်ၸိူင်းၵူၼ်းလူင် 18 မၢႆလေႃး ဢၼ်ၼႆႉၶႃႈၵေႃႈဢမ်ႇလၢတ်ႈႁူဝ်ယွႆႈၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်ၵမ်ႈၽွင်ႈ မၢင်ၸိူဝ်းၵေႃႈတေႁၼ်ၵၼ်ၼၼ်ႉၶႃႈၼေႃႈ။ ၵမ်းၼႆႉသမ်ႉ ၸိူင်ႉႁိုဝ်ၶႃႈလႃႇၼႆ မိူဝ်ႈၽွင်းၼႂ်းပီ 2022 တေႃႇထိုင်ၼႂ်းပီ 2023 ၼၼ်ႉၼႆ ယူႇတီႈၸဝ်ႈၶွင်ၾဵတ်ႉပုၵ်ႉ မၢၵ်ႉ ၸူႇၵႃႇပိူၵ်ႉၼႆႉၶႃႈၼေႃႈ မၢၵ်ႉ ၸူႇၵႃႇပိူၵ်ႉၼႆႉ မၼ်းၸၢႆးဝႃႈ ယွၼ်ႉဢိင်ၼိူဝ်ငဝ်းလၢႆး မိူဝ်ႈၽွင်းၶူဝ်ႇဝိတ်ႉ 19 ၼၼ်ႉ မၼ်းမီးလွင်ႈတုမ်ႉတိူဝ်ႉ ၼိူဝ်ၶွမ်ႇပၼီႇၶဝ်ယၢင်ႇၼႃႇဢလႃးလႄႈ တေယုၵ်ႉဢွၵ်ႇ တေလိူၵ်ႈဢွၵ်ႇ လႄႈတေၸႂ်ႉဢွၵ်ႇၼၼ်ႉၶႃႈၼေႃႈ ၸႂ်ႉဢွၵ်ႇၵူၼ်းႁဵတ်းၵၢၼ် ၵဵဝ်ႇၵပ်းလွင်ႈၾဵတ်ႉပုၵ်ႉၼႆႉ တႃႇ 7000 ထိုင် 11000 ၵေႃႉ မိူဝ်ႈၽွင်းၼႂ်းၵၢင်ပီ 2022 လႄႈ 2023 ၼၼ်ႉၶႃႈၼေႃႈ ၼႂ်းၶၢဝ်း 2 ပီၼႆႉၶႃႈၼႃႈ။ လႄႈၶဝ်သမ်ႉဢဝ် AI မႃးတႅၼ်းၵူၼ်းၸိူဝ်းဢၼ်လႆႈဢွၵ်ႇၵၢၼ်ၼႆႉ ပေႃးဝႃႈၶဝ်မႃးဢဝ်တႅၼ်းယဝ်ႉၼႆၵေႃႈ ယူႇတီႈၵူၼ်းတင်းၼမ်ၶႃႈၼေႃႈ ဢွၼ်ၵၼ်သူၼ်ၸႂ်ဝႃႈ ဝၢႆးသေ AI မႃးၸႂ်ႉတႅၼ်း ႁဵတ်းၵၢၼ်တႅၼ်းၼႆၼႆႉ မၼ်းတေမီးႁႅၵ်ႉၵိူဝ်ႇ ဢၼ်ၶႅၼ်ႇၶႅၼ်ႇ ႁႅၵ်ႉၵႃႇဢၼ်ၶႅၼ်ႇၶႅၼ်ႇၼၼ်ႉၼႆႉ ႁႅၵ်ႉၵႂႃႇၸူးတီႈ AI ၼႆသေလႄႈၼႆႉ ၶလိပ်ႉဝီႇတီႇဢူဝ်ႇဢၼ် 18 မၢႆလေႃးၼႆႉၼႆႉ မၼ်းလႆႈၶိုၼ်ႈၵႂႃႇၼိူဝ်ၾဵတ်ႉပုၵ်ႉ ၽွင်းယၢမ်းတေႃႈလဵဝ်ၼႆႉၼႆႉ ၽွင်းယၢမ်းတေႃႈလဵဝ်တႄႉၵေႃႈ ဢမ်ႇၸႂ်ႈ မိူဝ်ႈၽွင်းၶမ်ႈဝႃးၶမ်ႈသိုၼ်းၼႆႉၶႃႈၼေႃႈ မၼ်းလႆႈၶိုၼ်ႈၵႂႃႇၼႆႉ မၼ်းႁဵတ်းၸိူင်ႉႁိုဝ်ပဵၼ်ၵႂႃႇလႆႈၼႆႉ ပေႃးပဵၼ်ၵူၼ်းဢၼ်ၸႅတ်ႈတႄႉ ၵူၼ်းၼႆႉမၼ်းလွၵ်ႉ ဢေႃႇတူဝ်ႇမႅတ်ႉတိၵ်ႉ လွၵ်ႉပႅတ်ႈၵမ်းလဵဝ်။ ၵူၺ်းၵႃႈဝႃႈ ယူႇတီႈၵူၼ်းတင်းၼမ်ၼႆႉ သူၼ်ၸႂ်ဝႃႈ ႁဵတ်းၸိူင်ႉႁိုဝ်ၵေႃႈ ၶဝ်တိုၼ်းဢဝ် AI ၶဝ်တိုၼ်းဢဝ်ႁႅၵ်ႉၵႃႇ ဢၼ်ၶႅၼ်ႇၶႅၼ်ႇဝႆႉၼႆႉ ႁႅၵ်ႉပႅတ်ႈ AI ၼႆႉ ၸူဝ်ႈၵမ်းၼိုင်ႈသေလႄႈၼႆႉ ၶဝ်ပွႆႇပႅတ်ႈၶလိပ်ႉဝီႇတီႇဢူဝ်ႇ ဢၼ် 18 မၢႆလေႃးၼႆႉ ၵႂႃႇလႆႈၵူၺ်းၼႆ။ ဢၼ်ၼႆႉ ယူႇတီႈၶေႃႈထၢမ်ၵူၼ်းတင်းၼမ်တင်းလၢႆ ၼႂ်းဢွၼ်ႊလၢႆႊၼႆႉၼႆႉ ထၢမ်ၵႂႃႇတီႈၸဝ်ႈၶွင်ၾဵတ်ႉပုၵ်ႉ မေႇတႃႇ ၶႃႈၼေႃႈ ၽွင်းယၢမ်းတေႃႈလဵဝ်ၶႃႈၼႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးပႂ်ႉတူၺ်းၵၼ်ၶႃႈၼေႃႈ ဝႃႈယူႇတီႈၶွမ်ႇပၼီႇ ၾဵတ်ႉပုၵ်ႉ မေႇတႃႇ ၶဝ်တေဢွၵ်ႇမႃးလဝ်ႈလၢတ်ႈၸိူင်ႉႁိုဝ် တေဢွၵ်ႇမႃးတွပ်ႇၵႄႈၸိူင်ႉႁိုဝ်ၼႆ။ တႄႉတႄႉၵေႃႈ မိူဝ်ႈၽွင်းၶဝ်လၢႆႉသူတ်းၼၼ်ႉၶႃႈၼေႃႈ လႆႈဝႃႈၵူၼ်းတူၺ်းၼႆႉ မီးတင်းၼမ်တင်းလၢႆ ၶဝ်တႄႉၵေႃႈ ၶႃႈဢမ်ႇတၼ်းႁၼ်ၵွၼ်ႇၶႃႈၼႃႈ မီးတႃႇ 40,000 ပၢႆၵမ်းလဵဝ်ၼႆၶႃႈၼေႃႈ ငိၼ်းၶဝ်ဝႃႈၶႃႈၼႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ၸိူင်ႉႁိုဝ်သေၵေႃႈလီ ၶႃႈၼင်ႇ ၶဝ်သမ်ႉဢဝ်မႃးတႅၵ်ႈၵၼ်ၼႃႈၶႃႈၼေႃႈ ၶႃႈၼင်ႇ မိူၼ်ၸိူင်ႉၼင်ႇ FC လမ်ဝႃႈ ပေႃးယဝ်ႉ FC လႅင် ၸိူဝ်းၼႆႉၶႃႈၼေႃႈ ၸိူဝ်းၼႆႉၼႆႉၼႆႉ မွင်းဝႃႈႁဵတ်းၽိတ်းပၵ်းပိူင်ဢီးဢွတ်းၵူၺ်းၼႆ လႆႈၺႃးထုၵ်ႇလွၵ်ႉယဝ်ႉ။ ဢမ်ႇၼၼ်ၵေႃႈ FC သွၼ်ၾဵတ်ႉပုၵ်ႉၼႆႉၵေႃႈ တွၼ်ႈၼင်ႇၼၼ်ၼႆၶႃႈဝႃႈၼေႃႈ။ မဵဝ်းဢၼ်ဢမ်ႇထုၵ်ႇလီၽိတ်းသမ်ႉ မၢင်မဵဝ်းမဵဝ်း ဢီးဢွတ်းၵူၺ်းၵေႃႈ ၶဝ်ၺႃးပိၵ်ႉပႅတ်ႈၵမ်းလဵဝ် ၶဝ်မွတ်ႇပႅတ်ႈၵမ်းလဵဝ်။ ဢၼ်ၼႆႉသမ်ႉၼႆႉ ပဵၼ် 18 မၢႆလေႃးၵမ်းလဵဝ်ၼႆႉ ဢၼ်ၸိူင်းပူဝ်ႉပူၺ်ၵမ်းလဵဝ် ႁဵတ်းသင်သမ်ႉလၢႆႉသူတ်း လႆႈၶၢဝ်းတၢင်းႁိုင်သေလႄႈ သမ်ႉႁဵတ်းလႆႈလွတ်ႈလွတ်ႈလႅဝ်းလႅဝ်းလႃႇၼႆႉ ဢၼ်ၼႆႉပဵၼ်ၶေႃႈထၢမ်ဢၼ်ၼိုင်ႈၼၼ်ႉၶႃႈၼႃႈၼေႃႈ။ ၵေႃႈ ပီႈၼွင်ႉၶဝ်ၶႃႈၼေႃႈ ၸိူဝ်းၸၢၼ်ႇၵမ်ႈၽွင်ႈၵေႃႈ ၸိူဝ်းၸၢၼ်ႇလႆႈႁၼ်ၵေႃႈ တေၶႃႈထၢင်ႇတႄႉ ၶႄႉၽဝ်ႇလၵ်ႉလုတ်ႇဝႆႉ ဢမ်ႇႁူႉၶႃႈၼႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်သေၵေႃႈလီၶႃႈၼေႃႈ ႁဝ်းၶႃႈမႃးပႂ်ႉထွမ်ႇတူၺ်း ၵဵဝ်ႇၵပ်းလွင်ႈ ၸဝ်ႈၶွင်ၾဵတ်ႉပုၵ်ႉ မေႇတႃႇၶဝ် တေဢွၵ်ႇမႃးတွပ်ႇၵႄႈၸိူင်ႉႁိုဝ်ၸွမ်းၵၼ်ၵႂႃႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။